သုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ။ မႃးႁူပ်ႉၺႃးၵၼ် ၼႂ်းဝၼ်းထီႉ 11 ၶႃႈ လိူၼ်ထူၼ်ႈ 6 2025 တွၼ်ႈတႃႇဝၼ်းမိူဝ်ႈၼႆႉၶႃႈ မီးၶၢဝ်ႇငၢဝ်းယူႇသွင်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ တပ်ႉသိုၵ်းတႆးလႅင် SNA တပ်ႉၵွင် 672 လႆႈလူင်းပၢင်သွၼ် ငဝ်ႈၶၢမ်ႇပိုၼ်ႉၵၢၼ်သိုၵ်း တီႈၸႄႈဝဵင်းႁူမ်ႈမၢၵ်ႇလၢင်း တိူင်းၸႄႈၵႅင်း ပွတ်းၼိူဝ်ၶႃႈ ပီႈၼွင်ႉၶႃႈ။ တပ်ႉသိုၵ်းတႆးလႅင် SNA တေလႆႈႁၼ်ဝႃႈ ၶတ်းၸႂ်တႃႇတေလႆႈမႃး လွင်ႈၽွမ်ႉႁူမ်ႈၶႃႈ ပီႈၼွင်ႉၶႃႈ။ ယဝ်ႉၵေႃႈ ၼင်ႇႁိုဝ် ပီႈၼွင်ႉတႆးလႅင် ပေႃးတေဢမ်ႇထုၵ်ႇတၢင်ႇၸၢဝ်းၶိူဝ်းပိူၼ်ႈ မႃးပေႉၵိၼ် လူလၢႆလႄႈ ႁႅမ်တၢႆၼၼ်ႉ လႆႈၶတ်းၸႂ် ၵူႈလၢႆးၵူႈပၢႆး ၼင်ႇႁိုဝ် ပေႃးတေလႆႈမႃး လွင်ႈၵတ်းယဵၼ် လႄႈ လွတ်ႈၽေးၶဵၼ်ၶႃႈ။ တပ်ႉသိုၵ်းတႆးလႅင် SNA တပ်ႉၵွင် 672 လႆႈၶတ်းၸႂ် လူင်းပၢင်သွၼ် ငဝ်ႈၶၢမ်ႇပိုၼ်ႉၵၢၼ်သိုၵ်းၵႂႃႇ မီးတင်းသိုၵ်းႁၢၼ် လႄႈ ၼၢင်းႁၢၼ် မွၵ်ႈ 200 ၵေႃႉ။ တပ်ႉသိုၵ်းတႆးလႅင် SNA ႁဝ်းၶႃႈ တေလႆႈႁၼ်ဝႃႈ ပဵၼ်တပ်ႉသိုၵ်းၶွင်ပီႈၼွင်ႉတႆးလႅင် ၼၼ်ႉၵေႃႈ ပဵၼ်ပီႈၼွင်ႉၸၢဝ်းၶိူဝ်းတႆးႁဝ်းၶႃႈမိူၼ်ၵၼ် မီးဝႆႉလၢႆတပ်ႉၵွင် လႄႈ လၢႆတပ်ႉၸုမ်းယူႇမိူၼ်ၵၼ်ၶႃႈ ပီႈၼွင်ႉၶႃႈ။ တပ်ႉသိုၵ်းတႆးလႅင် SNA ၵေႃႇတင်ႈမႃး မိူဝ်ႈပီ 1989 တေလႆႈႁၼ်ဝႃႈ ၵေႃႇတင်ႈမႃးပီယၢဝ်း ယဝ်ႉၵေႃႈ ၶၢဝ်းႁိုင်ယူႇမိူၼ်ၵၼ်။ ယိူင်းဢၢၼ်းလႄႈ ယိူင်းမၢႆၼၼ်ႉၵေႃႈ ၶႂ်ႈႁၼ်ပေႃႈမႄႈၵူၼ်းမိူင်းႁဝ်းၶႃႈ လႆႈယူႇၵတ်းယဵၼ် လွတ်ႈၽေးၶဵၼ် ဢမ်ႇမီးၽူႈၶဵၼ်မႃးယႃႉၵဝ်း။ ၼႂ်းၼႃႈတီႈၶွင်တပ်ႉသိုၵ်းတႆးလႅင် SNA ၼၼ်ႉ ယူႇသဝ်းဝႆႉတီႈတၢင်း တိူင်းၸႄႈၵႅင်း ၸႄႈဝဵင်းႁူမ်ႈမၢၵ်ႇလၢင်း ဝဵင်းၶမ်းတီႈ ယဝ်ႉၵေႃႈ ၵၢတ်ႇသႃ ႁူမ်ႈပႃးထႅင်ႈ ဝဵင်းၽႃၵၢၼ်ႉ။ တပ်ႉသိုၵ်းတႆးလႅင် SNA ယူႇဝႆႉတီႈတိူင်းၸႄႈၵႅင်းပွတ်းၼိူဝ် တိတ်းၸပ်းၵၼ်တင်းမိူင်းၶၢင်ၶႃႈ ပီႈၼွင်ႉၶႃႈ။ ၵႆႉမီးပၢင်တိုၵ်းၵၼ်တင်းၸုမ်း တပ်ႉသိုၵ်းတႆးလႅင် SNA တေယူႇၸပ်းၵၼ်တင်းၸႄႈမိူင်းၶၢင်ၶႃႈ ပီႈၼွင်ႉၶႃႈ။ မိူဝ်ႈတိူင်းၸႄႈၵႅင်းပွတ်းၼိူဝ် ၵႆႉပဵၼ်ပၢင်တိုၵ်းၵၼ်တင်းၸုမ်းသိုၵ်းၶၢင် KIA လႄႈ ၸုမ်းလူင်ပွင်ၸိုင်ႈၸူဝ်ႈၶၢဝ်း NUG တီႈဢၼ်ႁူမ်ႈႁွမ်းၵၼ်သေလႄႈ ပဵၼ်ပၢင်တိုၵ်းၵၼ်ယူႇ ပဵၼ်မိူဝ်ႈပဵၼ်ပွၵ်ႈ ပဵၼ်ၵမ်းၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉၵေႃႈ တပ်ႉသိုၵ်းတႆးလႅင် SNA လႆႈၶတ်းၸႂ်ၽိုၵ်းၽွၼ်ႉၵၢၼ်သိုၵ်း တႃႇတေလိုပ်ႈတိုၵ်းပႅတ်ႈၸုမ်းသိုၵ်းဢၼ်ၶႂၢၵ်ႈမိူင်း ဢၼ်မႃးယႃႉမႃးတဝ် ၶႂ်ႈဢဝ်ၽႅၼ်ႇလိၼ်ၶွင်မိူင်းတႆးႁဝ်းၶႃႈ ၼႃႈတီႈၵုမ်းၵမ် တပ်ႉသိုၵ်းတႆးလႅင် SNA ဝဵင်းၶမ်းတီႈ ဝဵင်းႁူမ်ႈမၢၵ်ႇလၢင်း ဝဵင်းၽႃၵၢၼ်ႉ ထႅင်ႈလၢႆဢွင်ႈတီႈ တိတ်းၸပ်းၵၼ်တင်းမိူင်းၶၢင်ၼၼ်ႉ တေလႆႈႁၼ်ဝႃႈ တပ်ႉသိုၵ်းတႆးလႅင် ၶတ်းၸႂ်တႃႇတေၵႅတ်ႇၶႄႁႄႉၵင်ႈ ၽႅၼ်ႇလိၼ်ၸိုင်ႈတႆး လႄႈ ၼႃႈတီႈၵုမ်းၵမ်ၵႂႃႇၶႃႈ ပီႈၼွင်ႉၶႃႈ။ တပ်ႉသိုၵ်းတႆးလႅင် SNA ၵုမ်းၵမ်လၢႆၸႄႈဝဵင်း လၢႆၸႄႈတွၼ်ႈ လၢႆဢွင်ႈတီႈ မိူၼ်ၵၼ်ၶႃႈ ပီႈၼွင်ႉၶႃႈ။ ဢမ်ႇပိူင်ႈသင်ၵၼ်တင်း တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ လႄႈ ၶူဝ်းၶဵဝ်ဝၢၼ်ႈႁႆး ယွၼ်ႉပဵၼ်တပ်ႉသိုၵ်းတႆးမိူၼ်ၵၼ် ယိူင်းဢၢၼ်းလႄႈ ယိူင်းမၢႆၵေႃႈမိူၼ်ၵၼ်ၶႃႈ။ ၶႂ်ႈႁၼ်ပီႈၼွင်ႉတႆးႁဝ်းၶႃႈ ယူႇၵတ်းယဵၼ်လႄႈ လွတ်ႈၽေးၶဵၼ်။ တပ်ႉသိုၵ်းတႆးလႅင် SNA တေလႆႈႁၼ်ဝႃႈ မီးႁႅင်းသိုၵ်းၼမ်ၶိုၼ်ႈမႃး ယွၼ်ႉဝႃႈၶတ်းၸႂ်လႄႈ ၸင်ႇပဵၼ်မႃးလႆႈ။ ဝၼ်းမိူဝ်းၼႃႈမႃးၵေႃႈ ၶႂ်ႈႁႂ်ႈႁူမ်ႈႁွမ်းၵၼ်တင်းတပ်ႉသိုၵ်းတႆးႁဝ်းၶႃႈ ၶူဝ်းၶဵဝ်လႄႈ ၶူဝ်းလၢႆး ၼင်ႇႁိုဝ်ႁဝ်းၶႃႈ ပေႃးတေပဵၼ်ဢၼ်ၼိုင်ႈဢၼ်လဵဝ်ၵၼ်သေလႄႈ လေႃႇတိုၵ်းလိုပ်ႈလမ်းၽူႈၶဵၼ် ၸုမ်းသိုၵ်းဢၢႆႈမွင်ႇၼႃႈၵမ်ႇ ဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၼၼ်ႉ ပွင်ႇဝႃႈႁဝ်းၶႃႈ ႁွတ်ႈထိုင်တီႈယွတ်ႈ ႁွတ်ႈထိုင်တီႈပၢႆ ႁွတ်ႈထိုင်တီႈယိူင်းမၢႆ ႁဝ်းၶႃႈတေလႆႈပူၵ်းပွင်ဝၢၼ်ႈမိူင်းၵႂႃႇၸွမ်းၵၼ်ၶႃႈ။ သင်ႁဝ်းၶႃႈ ယူႇၽႂ်ယူႇမၼ်း ဢမ်ႇၸွႆႈၵၼ်လိုပ်ႈလမ်းၽူႈၶဵၼ် ၽူႈၶဵၼ်ၶႂၢၵ်ႈမိူင်းၵေႃႈ တေယူႇၵတ်းယဵၼ်လႄႈ ယူႇၵႂႃႇထႅင်ႈပီယၢဝ်း ယဝ်ႉၵေႃႈ ၶၢဝ်းႁိုင်ၶႃႈ။ ၼႆႉၵေႃႈပဵၼ်ငဝ်းလၢႆး ၵၢၼ်လူင်းၵၢၼ်သွၼ် ငဝ်ႈၶၢမ်ႇပိုၼ်ႉၵၢၼ်သိုၵ်း တပ်ႉၵွင် 672 ၶႃႈ တီႈဝဵင်းႁူမ်ႈမၢၵ်ႇလၢင်း တိူင်းၸႄႈၵႅင်းပွတ်းၼိူဝ်ၶႃႈ ပီႈၼွင်ႉၶႃႈ။ သိုပ်ႇသေၼႃႈၶႃႈ မႃးတူၺ်းထႅင်ႈႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ဝၼ်းမိူဝ်ႈၼႆႉ တပ်ႉသိုၵ်းယၢင်းၽိူၵ်ႇၽွမ်ႉႁူမ်ႈ KNU KNLA KNDO လႄႈ ၸုမ်းႁူမ်ႈပွင်းၶဝ် လႆႈၶတ်းၸႂ်သေလႄႈ လိုပ်ႈလမ်းလေႃႇတိုၵ်း တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ ဢၼ်မီးတီႈလႅၼ်လိၼ်မိူင်းယၢင်းလႄႈ မိူင်းထႆးၵေႃႈဝႃႈ။ လႅၼ်လိၼ်မိူင်းႁူမ်ႈတုမ်လႄႈ မိူင်းထႆးၵေႃႈဝႃႈ ၸႄႈတွၼ်ႈထႃးဝူၺ်ႇ။ တပ်ႉသိုၵ်းယၢင်းၽွမ်ႉႁူမ်ႈ KNU လႄႈ KNLA KNDO ၶဝ် လႆႈၶတ်းၸႂ်ဢဝ်ႁႅင်းသိုၵ်း ၸမ် 200 ၵေႃႉၶႃႈ ပီႈၼွင်ႉၶႃႈ ႁႅင်းသိုၵ်းပၢၵ်ႇပၢႆသေလႄႈ ၶဝ်ႈလေႃႇတိုၵ်း ယမ်ႇတပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ ဢၼ်မီးဝႆႉတီႈလႅၼ်လိၼ် မိူင်းယၢင်းလႄႈ မိူင်းထႆး တပ်ႉၵွင် 566 ဢမ်ႇၼၼ် 2566 ၶႃႈ ပီႈၼွင်ႉၶႃႈ ဢၼ်ပၵ်းသဝ်းမႃး ပီယၢဝ်းၶၢဝ်းႁိုင် တင်ႈတႄႇပီ 1997 ၶႃႈ ၸုမ်းသိုၵ်းဢၢႆႈမွင်ႇၼႃႈၵမ်ႇၶဝ် ဢဝ်တိူဝ်ႉတၢင်း ယႃႉတဝ်ၵဝ်း ပီႈၼွင်ႉယၢင်းၽိူၵ်ႇၶဝ် တႅၵ်ႇၸႅၵ်ႇပဵၼ်သွင်ၸုမ်း KNU လႄႈ DKBA လႄႈ ထႅင်ႈလၢႆၸုမ်း ႁၼ်ပီႈၼွင်ႉယၢင်းၶဝ်ၼၼ်ႉ လႆႈၸႅၵ်ႇလႆႈထႅၵ်ႇလႆႈၽႄၵၼ်ၵႂႃႇသေလႄႈ ၵႂႃႇယူႇၸွမ်းၸုမ်းသိုၵ်းမွင်ႇမၢၼ်ႈၵေႃႈမီး ပိုတ်းယိုဝ်းၵၼ်ၶိုၼ်းၵေႃႈမီးၶႃႈ။ မိူဝ်ႈပူၼ်ႉမႃး တေလႆႈဝႃႈ သိုၵ်းမၢၼ်ႈၼၼ်ႉ ဢွင်ႇမၢၼ်လႄႈ ဢွင်ႇပေႉၵႂႃႇ ယူႇသဝ်းၵဝ်းတဝ် ၼႂ်းပိုၼ်ႉတီႈ ၸႄႈတွၼ်ႈထႃးဝူၺ်ႇမႃး တင်ႈတႄႇမိူဝ်ႈပီ 1997 ထိုင်မႃးမိူဝ်ႈၼႆႉ 2500 ဢမ်ႇၼၼ် 2525 ၶႃႈ ပီႈၼွင်ႉၶႃႈ 2568 တပ်ႉသိုၵ်းယၢင်းၽိူၵ်ႇၶဝ် လႆႈဢွင်ႇမၢၼ်ၶိုၼ်းယဝ်ႉၶႃႈ။ လႆႈၶတ်းၸႂ်ႁႅင်းသိုၵ်း ၶဝ်ႈလေႃႇတိုၵ်း 3 ဝၼ်း 4 ဝၼ်းထပ်းၵၼ် ၸႄႈတွၼ်ႈထႃးဝူၺ်ႇ မၢၵ်ႇလူင်ၶဝ်ႈယမ်ႇ RPG ၵွင်ႈလူင် 54 120 81 82 ၶဝ်ႈယမ်ႇတိုၵ်း ပိၵ်ႉဢိုတ်းသဵၼ်ႈတၢင်း ဢမ်ႇပၼ်ၸုမ်းသိုၵ်းပွင်ၼႃႈၵမ်ႇ ထႅမ်ႁႅင်းသိုၵ်းၶဝ်ႈမႃးၼႂ်းပိုၼ်ႉတီႈလႆႈ။ ယွၼ်ႉလွင်ႈတီႈယူႇၸပ်းဝႆႉ လႅၼ်လိၼ်မိူင်းထႆးလႄႈ သိုၵ်းမၢၼ်ႈ မႃးလႆႈတၢင်းလဵဝ်ၽၢႆႇလဵဝ် တႃႇတေၽိူမ်ႉထႅမ်ႁႅင်းသိုၵ်းၼၼ်ႉၵေႃႈယၢပ်ႇ။ တပ်ႉသိုၵ်းယၢင်းၶဝ် ပိၵ်ႉဢိုတ်းသဵၼ်ႈတၢင်းဢဝ်ဝႆႉ ၵူႈၽၢႆႇၵူႈလၢႆး ဢမ်ႇပၼ်ၸုမ်းသိုၵ်းမွင်ႇၼႃႈၵမ်ႇ ၽိူမ်ႉထႅမ်ႁႅင်းသိုၵ်း တေဢဝ်ႁိူဝ်းမိၼ်ၶဝ်ႈမႃးပွႆႇမၢၵ်ႇၵေႃႈ ၽၢႆႇတၢင်းမိူင်းၸိုင်ႈထႆး ပိူၼ်ႈဢမ်ႇၽွမ်ႉၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ႁဵတ်းႁႂ်ႈၸုမ်းသိုၵ်းမွင်ႇမၢၼ်ႈၶဝ် တပ်ႉၵွင် 2566 ဢၼ်ပၵ်းသဝ်းဝႆႉတီႈၸႄႈတွၼ်ႈထႃးဝူၺ်ႇ လႆႈတူၵ်းသုမ်းပၼ် ပီႈၼွင်ႉယၢင်းၽိူၵ်ႇၶဝ်ၵႂႃႇ ယဝ်ႉယႃႇၶႄႇၶႃႇလီငၢမ်း။ တေလႆႈႁၼ်ဝႃႈ ၽၢႆႇတပ်ႉသိုၵ်းယၢင်းၶဝ် လႆႈဢွၵ်ႇမႃး ပေႃႉၶႅပ်းႁၢင်ႈ တၢင်ႇလူင်းၼႄပၼ် ပီႈၼွင်ႉႁဝ်းၶႃႈ ၼိူဝ်ၾဵတ်ႉပုၵ်ႉ ယူႇထုပ်ႉ ၸၢၵ်ႇၵႂႃႇၸိူဝ်းၼႆႉ တေလႆႈႁၼ်ၼမ်ဝႆႉၶႃႈ။ ၵဵဝ်ႇၵပ်းလူၺ်ႈလွင်ႈ ပၢင်တိုၵ်းတီႈၸႄႈတွၼ်ႈထႃးဝူၺ်ႇ လႅၼ်လိၼ်မိူင်းယၢင်းလႄႈမိူင်းထႆး ပီႈၼွင်ႉယၢင်းၶဝ်ဢွင်ႇမၢၼ်လႄႈ ပဵၼ်ၵၢၼ် ႁုပ်ႈသိမ်းလႆႈယဝ်ႉယႃႇၶႄႇၶႃႇလီငၢမ်း ထႅင်ႈဢွင်ႈတီႈၼိုင်ႈ။ ယိူင်းဢၢၼ်းလႄႈ ယိူင်းမၢႆၶွင်ပီႈၼွင်ႉယၢင်းၽိူၵ်ႇၶဝ်ၼၼ်ႉ ပိူၼ်ႈၶတ်းၸႂ်တႃႇတေလိုပ်ႈတိုၵ်းၽူႈၶဵၼ် ၼင်ႇႁိုဝ်ပေႃးတေလႆႈယူႇၵတ်းယဵၼ်ၵႂႃႇၶႃႈ ပီႈၼွင်ႉၶႃႈ။ ပိူၼ်ႈတေလိုပ်ႈလမ်းၸုမ်းသိုၵ်းမွင်ႇၼႃႈၵမ်ႇ ႁႂ်ႈမူတ်း ႁႂ်ႈဝၢႆး ႁႂ်ႈႁၢႆ ၼႂ်းပိုၼ်ႉတီႈမိူင်းယၢင်းၽိူၵ်ႇ ၽၢႆႇၼႂ်း 2025 ၼႂ်းပီၼႆႉၶႃႈ ပီႈၼွင်ႉၶႃႈ။ ပီ 2026 ၼၼ်ႉ ပိူၼ်ႈဢမ်ႇၶႂ်ႈ ပေႃႈမႄႈၵူၼ်းမိူင်းၼမ်ႉတႃတူၵ်းလႄႈ ဢမ်ႇၶႂ်ႈႁၼ်သိုၵ်းမၢၼ်ႈယူႇၼႂ်းပိုၼ်ႉတီႈမိူင်းယၢင်းၽိူၵ်ႇၵႂႃႇၶႃႈ ပီႈၼွင်ႉၶႃႈ။ ၶတ်းၸႂ်ဢဝ်သၢႆၸႂ်လႅၵ်ႈၶႃႈ ႁတ်းတိုၵ်းလႄႈႁတ်းတၢႆ။ သိုၵ်းမၢၼ်ႈတေလႆႈဝႃႈ ယူႇမႃးပီယၢဝ်းယဝ်ႉၵေႃႈ ၶၢဝ်းႁိုင်တႄႉတႄႉၶႃႈ။ တင်ႈတႄႇပီ 1997 ထိုင်မႃးပီၼႆႉ 2025 သိုၵ်းမၢၼ်ႈလႆႈထွႆထွၼ်သိုၵ်းဢွၵ်ႇပိုၼ်ႉတီႈ ဢၼ်တၢႆၵေႃႈမီး ဢၼ်မၢတ်ႇၵေႃႈမီး ဢၼ်ပၢႆႈၶဝ်ႈမိူင်းထႆးၵေႃႈပႃးၶႃႈ။ ၵွပ်ႈၼၼ်လႄႈ တေလႆႈႁၼ်ဝႃႈ သိုၵ်းမၢၼ်ႈၶဝ် လႆႈတူၵ်းသုမ်းၵႂႃႇထႅင်ႈၶႃႈ တီႈၸႄႈတွၼ်ႈထႃးဝူၺ်ႇ လႅၼ်လိၼ်မိူင်းယၢင်းလႄႈမိူင်းထႆး ဝၼ်းမိူဝ်ႈၼႆႉၶႃႈ။ တပ်ႉသိုၵ်းယၢင်းၽိူၵ်ႇၽွမ်ႉႁူမ်ႈ ႁုပ်ႈသိမ်းလႆႈ တပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈသေဢမ်ႇၵႃး လႆႈပႃးၶိူင်ႈယိပ်းၵွင်ႈၵၢင်ႇ ဢမ်ႇဝႃႈတေပဵၼ်ၵွင်ႈလူင် မၢၵ်ႇလူင် ၵွင်ႈဢွၼ်ႇ ၵူႈပၢၼ်ၵူႈသႅၼ်း မၢၵ်ႇၵွင်ႈထႅင်ႈတင်းၼမ် မၢၵ်ႇၸၢၵ်ႈၵႂႃႇၸိူဝ်းၼႆႉ တေလႆႈႁၼ်ဝႃႈ ၶဝ်ႁုပ်ႈသိမ်းလႄႈ ၵုမ်းၵမ်ဝႆႉလႆႈတင်းၼမ် ယဝ်ႉၵေႃႈတင်းလၢႆ တီႈတပ်ႉပၢင်သဝ်းၸႄႈတွၼ်ႈထႃးဝူၺ်ႇ တပ်ႉၵွင် 2566 ဢၼ်ပၵ်းသဝ်းဝႆႉတီႈလႅၼ်လိၼ်မိူင်းယၢင်းလႄႈမိူင်းထႆး တပ်ႉသိုၵ်းယၢင်းၶဝ်တႄႉ ဢွင်ႇမၢၼ်ၵႂႃႇထႅင်ႈၼိုင်ႈတီႈၶႃႈ ပီႈၼွင်ႉၶႃႈ။ ၼႆႉၵေႃႈ ၶႂ်ႈပဵၼ်တွၼ်ႈသွၼ် တပ်ႉသိုၵ်းတႆးႁဝ်းၶႃႈ ထုၵ်ႇလီတူၺ်းဢဝ်ဝႆႉ။ ၶႂ်ႈလႆႈဝၢၼ်ႈလႆႈမိူင်း ၶႂ်ႈယူႇၵတ်းယဵၼ်ၵေႃႈ လူဝ်ႇလႆႈတိုၵ်းၽူႈၶဵၼ် ယႃႇပၼ်ၽူႈၶဵၼ်မႃးယႃႉမႃးတဝ် မႃးၵဝ်းၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈလႆႈ။ မိူၼ်ၼင်ႇပီႈၼွင်ႉယၢင်းၶဝ် ပိူၼ်ႈၶတ်းၸႂ်ႁဵတ်း ဝဵင်းယႂ်ႇဝဵင်းလူင် မိူၼ်ၼင်ႇဝဵင်းမျႃႉဝတီႇ ပိူၼ်ႈၵေႃႈၶုပ်ႉသိမ်းလႄႈ ၵုမ်းၵမ်ဢဝ်ၶိုၼ်းလႆႈသေလႄႈ ဢၢပ်ႈပၼ်တပ်ႉပႂ်ႉလႅၼ်လိၼ် ဢၼ်ပဵၼ်ဢူၺ်းလီၵၼ်တင်းၸုမ်းသိုၵ်းမွင်ႇမၢၼ်ႈ။ ပိူၼ်ႈႁဵတ်းဢူၺ်းလီတင်းသိုၵ်းမွင်ႇမၢၼ်ႈၵူၺ်း ပိူၼ်ႈဢမ်ႇလႆႈႁဵတ်းၵၢၼ်ပၼ်မၢၼ်ႈၶႃႈ ပီႈၼွင်ႉၶႃႈ။ ႁဵတ်းၵၢၼ်တႃႇတူဝ်ၸဝ်ႈၵဝ်ႇ ၵၢၼ်ၵႃႉၶၢႆပၢႆးမၢၵ်ႈမီး တဵမ်တီႈယဝ်ႉၵေႃႈတဵမ်ထူၼ်ႈ ႁဵတ်းၽွၼ်းလီပၼ်ပေႃႈမႄႈၵူၼ်းမိူင်း ဢမ်ႇလႆႈၶီႇၼဵၵ်းတဵၵ်းတဵင် ပႄႉၵိၼ်ပေႃႈမႄႈၵူၼ်းမိူင်း မိူၼ်ၼင်ႇသိုၵ်းမၢင်မူႇမၢင်ၸုမ်း ဝၼ်းမိူဝ်ႈၼႆႉ တီႈႁဝ်းၶႃႈလႆႈႁၼ်ၸႅင်ႈလႅင်း ပဵၼ်ၸုမ်းသိုၵ်းပဢူဝ်း PNO ဢၼ်ႁဵတ်းၶွၼ်ႉတဝ်ႉမွင်ႇမၢၼ်ႈသေလႄႈ ပႄႉၵိၼ်လူလၢႆ ႁႅမ်တၢႆပေႃႈမႄႈၵူၼ်းမိူင်း လႄႈ သိုၵ်းၸၢဝ်းၶိူဝ်းလဵဝ်ၵၼ် ၽဵဝ်ႈမူၺ်ႉၵႂၢတ်ႇလၢင်ႉၶႃႈ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ ပေႃးႁဝ်းလႆႈမႃးတူၺ်း ၸုမ်းဢၼ်ႁဵတ်းၵွင်ႉမၢၼ်ႈသေလႄႈ ဢဝ်ၽွၼ်းလီ ပဵၼ်ပီႈၼွင်ႉယၢင်းၶဝ်ၶႃႈ တပ်ႉပႂ်ႉလႅၼ်လိၼ် PNA ၵေႃႈဝႃႈ BGF ၵေႃႈဝႃႈ ႁဵတ်းၵွင်ႉမၢၼ်ႈၵူၺ်း ပိူၼ်ႈဢမ်ႇႁဵတ်းၵၢၼ်ပၼ်မၢၼ်ႈ။ ဢၼ်ၼႆႉၶိုၵ်ႉၶႅမ်ႉၶႃႈ ပီႈၼွင်ႉၶႃႈ။ ၶႂ်ႈပဵၼ်တွၼ်ႈသွၼ် တႃႇၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းလုၵ်ႉၽိုၼ်ႉ ထုၵ်ႇလီတူၺ်းဢဝ်တီႈၼႆႈ။ ႁဝ်းၶႃႈႁဵတ်းၵွင်ႉမၢၼ်ႈလႆႈၵူၺ်း ယႃႇႁဵတ်းၵၢၼ်ပၼ်မၢၼ်ႈ။ မိူဝ်ႈၼႆႉ ၽႂ်လႂ်ႁဵတ်းၵွင်ႉမၢၼ်ႈ ဢမ်ႇႁဵတ်းၵၢၼ်ပၼ်မၢၼ်ႈ တေမီးၸုမ်းသိုၵ်းပီႈၼွင်ႉယၢင်းၽိူၵ်ႇၶဝ် BGF ၶႃႈ။ ယဝ်ႉၵေႃႈ ပီႈၼွင်ႉဝႃႉၶဝ် ပီႈၼွင်ႉဝႃႉပၢင်သၢင်းၵေႃႈ ႁဵတ်းၵွင်ႉမၢၼ်ႈၵူၺ်း ဢမ်ႇႁဵတ်းၵၢၼ်ပၼ်မၢၼ်ႈ။ ဢၼ်ၼႆႉထုၵ်ႇလီလႆႈပဵၼ်ဝႆႉၸိူင်ႉၼႆၶႃႈ။ ႁဝ်းၶႃႈႁဵတ်းၵွင်ႉမၢၼ်ႈလႆႈ ဢဝ်ၼမ်ႉတွၼ်းၽွၼ်းလီ ဝႃႈႁဝ်းပဵၼ်ဢူၺ်းလီမၼ်းၵူၺ်း ႁဝ်းၶႃႈဢမ်ႇလူဝ်ႇလႆႈႁဵတ်းၵၢၼ်ပၼ်မၼ်း လႄႈ ဢမ်ႇလူဝ်ႇႁဵတ်းၶီႈၶႃႈမၼ်းသေလႄႈ မႃးဝၢႆႇပၢၵ်ႇၵွင်ႈၸူး ၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းလဵဝ်ၵၼ် လႄႈ ၶီႇၼဵၵ်းတဵၵ်းတဵင် ပေႃႈမႄႈၵူၼ်းမိူင်း ဢၼ်ပဵၼ်ပေႃႈမႄႈႁဝ်းၶႃႈ လႄႈ လုၵ်ႈလၢၼ်ပေႃႈမႄႈၵူၼ်းမိူင်းတႆးၼၼ်ႉ ႁဝ်းၶႃႈဢမ်ႇထုၵ်ႇလီႁဵတ်းႁၢႆႉ။ ပီႈၼွင်ႉၸၢဝ်းၶိူဝ်းလႂ် ၸၢဝ်းၶိူဝ်းၼၼ်ႉ ထုၵ်ႇလီလႆႈႁၵ်ႉၸၢဝ်းၶိူဝ်းၽႂ်မၼ်း ယႃႇၶီႇၼဵၵ်းတဵၵ်းတဵင် လႄႈ လူလၢႆၶႃႈႁႅမ်တၢႆၶိုၼ်း ၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇၶႃႈ။ ၼႆႉၵေႃႈပဵၼ်ငဝ်းလၢႆးတီႈမိူင်းယၢင်းၽိူၵ်ႇ ဝၼ်းမိူဝ်ႈၼႆႉၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၾဵတ်ႉပုၵ်ႉ လႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ တႄႇဝၼ်းမိူဝ်ႈၼႆႉၶႃႈ တေယွၼ်းၵိုတ်းတိုဝ်ႉလၢႆးၵၢၼ်ဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။